မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 27 လိူၼ်ထူၼ်ႈ 4 ပီ 2025 ဢမ်ႇလႆႈမႃးႁူပ်ႉထူပ်းၺႃး ပီႈၼွင်ႉၶဝ် ၼႂ်းလၢႆႉသူတ်းၼႆႉၵေႃႈ တေဢဝ်ၶလိပ်ႉဝီႇတီႇဢူဝ်ႇ ဢၼ်လႆႈလႄႇလဵပ်ႈႁဵၼ်းတူၺ်း ဝၢၼ်ႈမိူင်းပိူၼ်ႈ မႃးတၢင်ႇပၼ် ပီႈၼွင်ႉ ၽူႈပၼ်ႁႅင်းၶဝ် ဢၼ်ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵၼ် ၼင်ႇႁိုဝ်ပေႃးတေလႆႈႁပ်ႉႁူႉႁၼ်။ မၢင်ၵေႃႉတေလၢတ်ႈဝႃႈ ၸၢႆးၸွမ် ႁၢႆၵႂႃႇတၢင်းလႂ် ဢမ်ႇဢွၵ်ႇမႃးၼႂ်းလၢႆးၵၢၼ်၊ မၢင်ၵေႃႉၵေႃႈ တေထၢမ်ႁႃၵေႃႈတေမီးၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လၢႆဝၼ်းမႃးယဝ်ႉ ၶႃႈႁဝ်းလႆႈဢွၵ်ႇၶၢဝ်းတၢင်း မႃးတၢင်းၵုင်းထဵပ်ႈ ယဝ်ႉၵေႃႈ မႃးလႄႇတၢင်းၶျူၼ်းပူရီး မႃးလႄႇရယွင်း ယဝ်ႉၵေႃႈ မႃးလႄႇလၢႆလၢႆပိုၼ်ႉတီႈၶႃႈၼေႃႈ။ တွၼ်ႈတႃႇ ႁႂ်ႈပေႃးလႆႈႁူႉလႆႈႁၼ် ႁၼ်ယဝ်ႉ ႁူႉယဝ်ႉ ႁၼ်ယဝ်ႉၼႆ ၼင်ႇႁိုဝ်ပေႃးတေပဵၼ် တီႈမၢႆတီႈတွင်း ၽွင်းဢၼ်ႁဝ်းတိုၵ်ႉၵႂႃႇလႆႈ ပႆလႆႈ မီးဢဵၼ်မီးႁႅင်း ပၢႆးယူႇလီ တိုၵ်ႉတဵမ်ထူၼ်ႈၼၼ်ႉၼႆၵေႃႈ လႆႈဢွၵ်ႇၶၢဝ်းတၢင်း လႄႇလဵပ်ႈႁဵၼ်းတူၺ်း ဝၢၼ်ႈမိူင်းပိူၼ်ႈ လွင်ႈတၢင်းၶိုၼ်ႈယႂ်ႇမိူင်းပိူၼ်ႈၶႃႈၼေႃႈ။ ပေႃးႁဝ်းမႃးႁၼ်မိူင်းပိူၼ်ႈၶိုၼ်ႈယႂ်ႇယဝ်ႉၼႆ ႁဝ်းၵေႃႈၶႂ်ႈႁႂ်ႈမိူင်းႁဝ်းၶိုၼ်ႈယႂ်ႇ ၵေႃႈၶႂ်ႈႁၼ်မိူင်းႁဝ်းၶိုၼ်ႈယႂ်ႇမိူၼ်ၵၼ်။ ၵူၺ်းၵႃႈ တႃႇမိူင်းႁဝ်းတေၶိုၼ်ႈယႂ်ႇၼၼ်ႉၼႆ မၼ်းယူႇတီႈၽူႈၼမ်းဝၢၼ်ႈမိူင်းႁဝ်းၶႃႈ ယူႇတီႈၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ၶဝ်ၸဝ်ႈမီး ပေႃႇလသီႇ လၵ်းၼမ်းယိူင်းဢၢၼ်းၸိူင်ႉႁိုဝ် တႃႇဝၢၼ်ႈႁဝ်းမိူင်းႁဝ်း ပေႃးတေၶိုၼ်ႈယႂ်ႇ တႃႇၸိူဝ်ႉႁဝ်းၶိူဝ်းႁဝ်း ပေႃးတေလႆႈယူႇလီၵတ်းယဵၼ်ၼၼ်ႉၼႆ ၶဝ်ၸဝ်ႈမီးယိူင်းဢၢၼ်းၸိူင်ႉႁိုဝ် ဢမ်ႇၼၼ်ၵေႃႈ တေဢဝ်တွၼ်ႈတႃႇ မုၵ်ႉၽၢႆႇၸုမ်းမၼ်း ၽူႈၼမ်းၵဝ်ႇ ၽူႈၼမ်းမႂ်ႇသေ တေသိုပ်ႇယူႇၸိူင်ႉၼႆၵႂႃႇၵူၺ်းႁိုဝ် ဢမ်ႇၼၼ်ၵေႃႈ တေဢဝ်ၵူၼ်းမိူင်းႁဝ်းၶႃႈ ႁဵတ်းပဵၼ်ယိူဝ်ႇ တွၼ်ႈတႃႇႁႃၵိၼ်လဵင်ႉတွင်ႉၽႂ်မၼ်းသေလႄႈ ႁဵတ်းႁႂ်ႈၵူၼ်းမိူင်းတႆးႁဝ်းၶႃႈ ယူႇယၢပ်ႇၵိၼ်းၸႂ် ဢမ်ႇၸၢင်ႈပိုင်ႈဢိင်မုင်ႈမွင်းၽႂ်တၢင်းလႂ်သေလႄႈ ၵႃႈလႆႈပၢၵ်ႇၵတ်ႇတိၼ်ထိပ်ႇ ၶတ်းၸႂ်တေႃႇသူႈ တွၼ်ႈတႃႇၽဝၸၢတ်ႈပၢၼ်ၽႂ်မၼ်းၵႂႃႇၵူၺ်းႁိုဝ်ၼႆ ဢၼ်ၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၶႃႈၼေႃႈ။ ၶၢဝ်းတၢင်းဢၼ်ဢွၵ်ႇမႃးၼႆႉၵေႃႈ ပေႃးၼပ်ႉပဵၼ် ၸူဝ်ႈမွင်းမၼ်း လုၵ်ႉတႄႇၵဵင်းမႆႇမႃးထိုင်ၵုင်းထဵပ်ႈၵေႃႈ တေၸႂ်ႉၶၢဝ်းယၢမ်းယူႇမွၵ်ႈ 8 ၸူဝ်ႈမူင်းၶႃႈၼေႃႈ။ 8 ၸူဝ်ႈမူင်းၼႆႉ လႆႈဝႃႈ ဢမ်ႇပေႃးႁေႃႈၵႃးဝႆး ဢမ်ႇပေႃးႁေႃႈပႃး ဢမ်ႇပေႃးႁေႃႈထိူင်း ၸွမ်းၼင်ႇပၵ်းပိူင်လၵ်းမိူင်းပိူၼ်ႈတမ်းဝၢင်းဝႆႉၼၼ်ႉၼႆၵေႃႈ တေလႆႈတူၺ်းသေလႄႈၵႂႃႇ တေလႆႈႁဵတ်းၸွမ်းၼင်ႇပၵ်းပိူင်ပိူၼ်ႈတမ်းဝၢင်းဝႆႉၼၼ်ႉၶႃႈၼေႃႈ။ ၶႃႈႁဝ်းလုၵ်ႉဢဝ်ၵဵင်းမႆႇမႃးထိုင်တီႈၵုင်းထဵပ်ႈၼႆႉၵေႃႈ ၸႂ်ႉၶၢဝ်းယၢမ်းယူႇ 8 ၸူဝ်ႈမူင်း။ လုၵ်ႉဢဝ်တီႈၵုင်းထဵပ်ႈ ၶိုၼ်းမႃးတီႈၶျူၼ်းပူရီးၵေႃႈ တေၸႂ်ႉၶၢဝ်းယၢမ်းယူႇ 1 ၸူဝ်ႈမူင်း။ ၶိုၼ်းသိုပ်ႇဢဝ်တီႈမိူင်းၶျူၼ်းပူရီး ၶိုၼ်းၵႂႃႇမိူင်းရယွင်းၵေႃႈ တေၸႂ်ႉၶၢဝ်းယၢမ်းယူႇ ၸူဝ်ႈမူင်းပၢႆ 16 ၼႃးထီးၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈၵႂႃႇႁၼ်ၼမ်ႉပၢင်ႇလၢႆႇ ဢွၼ်လုၵ်ႈဢွၼ်လၢၼ် ဢွၼ်တႆးၵေႃႉတႆးသႄႈ လႄႇလဵပ်ႈႁဵၼ်းတူၺ်း။ ဢၼ်ၼႆႉ ၽဝၸၢတ်ႈပၢၼ်ႁဝ်းၶႃႈ ပဵၼ်လုၵ်ႈၼွင်ႉလုၵ်ႈၸၢင်ႈ ႁႅၼ်းၵၢၼ်ယၢၼ်မိူင်းၼႆႉၼႆ ပေႃးမီးတိုဝ်ႉတၢင်းၶၢဝ်းယၢမ်းၵေႃႈ လူဝ်ႇတိုဝ်ႉတၢင်းၶၢဝ်းယၢမ်းတီႈႁဝ်းမီးၼၼ်ႉ ႁႂ်ႈလႆႈဢွၵ်ႇလႄႇ ပိုတ်ႇႁူပိုတ်ႇတႃ ႁၼ်ဝၢၼ်ႈပိူၼ်ႈမိူင်းပိူၼ်ႈၶိုၼ်ႈယႂ်ႇ ၵေႃႈ ၼိုင်ႈၶႅၼ်းၶုၵ်းၸႂ်လႆႈမိူင်းႁဝ်း ဢၼ်တိုၵ်ႉတူၵ်းတႅမ်ႇၶႃႈၼေႃႈ ဢၼ်တိုၵ်ႉထူပ်းတၢင်းယၢပ်ႇတၢင်းၼမ်ၼႆႉ ၵူၺ်းၵႃႈ ပဵၼ်ၸိူင်ႉႁိုဝ်မႃးၵေႃႈယဝ်ႉၶႃႈၼေႃႈ ဝၢၼ်ႈမိူင်းတေၶိုၼ်ႈယႂ်ႇ ဢမ်ႇၶိုၼ်ႈယႂ်ႇၼၼ်ႉ ဢမ်ႇၸႂ်ႈထေႇဝတႃႇပႃးလႂ်ႁဵတ်းပၼ်လႆႈ ဢမ်ႇၸႂ်ႈၸဝ်ႈမျၢတ်ႈသူလႂ်ႁဵတ်းပၼ်လႆႈ ၵူၺ်းၵႃႈ ဢၼ်တေႁဵတ်းပၼ်ႁဝ်းၶႃႈလႆႈတႄႉ လိူဝ်သေၽူႈၼမ်းႁဝ်း ဝူၼ်ႉၵႂၢင်ႈႁၼ်ၵႆ ၵိူတ်ႇပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈလႆႈသုမ်းလၢႆ။ ၵိူတ်ႇပဵၼ်ၵူၼ်းမႃး ႁဵတ်းပၼ်တွၼ်ႈတႃႇမိူင်းၵူၼ်းၶိုၼ်ႈယႂ်ႇ၊ ၵိူတ်ႇပဵၼ်ၵူၼ်းမႃး ႁဵတ်းပၼ်တွၼ်ႈတႃႇၶိူဝ်းၵူၼ်းႁဝ်းၶႃႈ လႆႈယူႇလီၵတ်းယဵၼ်ၼႆ။ သင်ဝႃႈႁဝ်းၶႃႈၺႃးၽူႈၼမ်းၸိူဝ်းၼႆႉတႄႉၵေႃႈ တေလႆႈဝႃႈပဵၼ်ၽွၼ်းလီတွၼ်ႈတႃႇၵူၼ်းၵူႈၵေႃႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်သူၸဝ်ႈၶႃႈလႆႈႁၼ်ယူႇၼႆႉၼႆ သင်ၸိူဝ်ႉဝႃႈတႅၵ်ႈၵၼ် ႁဝ်းမိူင်းတႆးၼႆ မိူင်းတႆးလႄႈမိူင်းထႆးၼၼ်ႉ မၼ်းၵေႃႈဢမ်ႇၸႂ်ႈၵႆၵၼ်ၵႃႈႁိုဝ်။ ၵူၺ်းၵႃႈ ႁဵတ်းသင်လႄႈႁဝ်းမႃး မၼ်းပဵင်းငိၼ်းၵႆ ပႆလႆႈၼွၼ်းၶၢင်ႉၶိုၼ်း ၵွၼ်ႇတေႁွတ်ႈထိုင်မိူင်းထႆးလႆႈၼႆ ယွၼ်ႉပိူဝ်ႈသဵၼ်ႈတၢင်းမိူင်းႁဝ်းၶႃႈ မၼ်းၵူတ်ႉမၼ်းငွၵ်း ယဝ်ႉၵေႃႈသဵၼ်ႈတၢင်းၵႅပ်ႈ သင်ဝႃႈသဵၼ်ႈတၢင်းလီသေတႃႉၵေႃႈ သဵၼ်ႈတၢင်းသမ်ႉၵႅပ်ႈ၊ မၢင်တီႈၵေႃႈ သဵၼ်ႈတၢင်းၵႂၢင်ႈသေတႃႉ သမ်ႉပဵၼ်လုၵ်းပဵၼ်မေႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေထၢင်ႇႁၢင်ႈ ႁေႃႈလူတ်ႉၶပ်းၵႃးၵေႃႈ ဢမ်ႇၸႂ်ႈလွင်ႈငၢႆႈၶႃႈၼေႃႈ။ ပေႃးၶပ်းဝႆးၵေႃႈ ၸၢင်ႈပူၼ်ႉ၊ ပေႃးၶပ်းထိုင်ၵေႃႈ သမ်ႉၼၢၼ်းႁွတ်ႈၼႆ ၵႃႈလႆႈၸႂ်ႉဝီႇရိယ တူဝ်ၵဝ်ႇၽႂ်မၼ်းသေလႄႈ ၶပ်းႁေႃႈၵႂႃႇ ၵမ်းလွႆးလွႆး။ ၶႂ်ႈၸဵဝ်းႁႂ်ႈၵၢၼ်း ၶႂ်ႈၼၢၼ်းႁႂ်ႈလုၵ်ႉလႅၼ်ႈၼႆ ဢဝ်လွင်ႈတၢင်းဢၼ်ၼႆႉ ပဵၼ်ႁႅင်းၸႂ်သေလႄႈ သိုပ်ႇဢွၵ်ႇပႆၶၢဝ်းတၢင်းၼႆ ႁဵတ်းႁႂ်ႈၵိၼ်ၶၢဝ်းယၢမ်းႁဝ်းၶႃႈ ၼမ်တႄႉတႄႉ။ မိူၼ်ၸိူင်ႉၼင်ႇ ဢၼ်ၶၢဝ်းၶဝ်ႈမႃးၼႆ ၶၢဝ်းတၢင်း တေႃႇပေႃးထိုင်ရယွင်းၼႆ လုၵ်ႉတႄႇဢဝ်ၵဵင်းမႆႇ တေႃႇပေႃးထိုင်မိူင်းရယွင်းၼႆၵေႃႈ တေၸႂ်ႉၶၢဝ်းယၢမ်းယူႇ 9 ၸူဝ်ႈမူင်းၶႃႈၼေႃႈ။ ၼပ်ႉပႃးသဵၼ်ႈတၢင်း ဢၼ်လုၵ်ႉဢဝ်တီႈၶျူၼ်းပူႇရီႇၵႂႃႇၵေႃႈ ၸႂ်ႉၸူဝ်ႈမူင်းပၢႆၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢဝ်မႃးတၢင်ႇဝႆႉ မိူဝ်ႈၽွင်းလႆႈမႃးႁွတ်ႈထိုင် ဢဝ်ဝၢၼ်ႈမိူင်းဢၼ်ပိူၼ်ႈၶိုၼ်ႈယႂ်ႇၸိူဝ်းၼႆႉ မႃးတႅၵ်ႈၼိူင်းၼႄၵူၼ်းမိူင်းႁဝ်းၶႃႈ။ ဢၼ်ပိူၼ်ႈၶိုၼ်ႈယႂ်ႇၸိူဝ်းၼႆႉ ဢမ်ႇၸႂ်ႈထေႇဝတႃႇႁဵတ်းပၼ်၊ ဢမ်ႇၸႂ်ႈယွၼ်းသူးသေလႄႈလႆႈမႃး။ ယွၼ်ႉပိူဝ်ႈပိူၼ်ႈမီးၼမ်ႉ ပိူၼ်ႈမီးၶွၼ်ႇၼမ်ႉလိၼ်ႁိၼ်ၽႃ ဝၢၼ်ႈမိူင်းပိူၼ်ႈသေဢမ်ႇၵႃးၼႆ ၵူၼ်းတၢင်ႇမိူင်းမႃးလူင်းတိုၼ်းလၢင်း ၼမ်ဝႆႉတႄႉတႄႉဝႃႈဝႃႈလႄႈ ႁဵတ်းႁႂ်ႈ လၢႆးလႆႈပိူၼ်ႈၼၼ်ႉၶဝ်ႈမႃး ၵူၼ်းမိူင်းပိူၼ်ႈၵေႃႈ ထၢင်ႇႁၢင်ႈလႆႈယူႇသဝ်းၵတ်းယဵၼ်သေလႄႈ ထၢင်ႇႁၢင်ႈႁဵတ်းမႃးႁႃၵိၼ်။ ၵူၼ်းတီႈဢၼ်ႁဵတ်းမႃးႁႃၵိၼ်ယူႇၵူႈၵေႃႉၵေႃႉၼၼ်ႉၼႆ မၼ်းတိုၼ်းသၢင်ႈၶွၼ်ႇ။ ၵူၼ်းမိူင်းတႆးႁဝ်းၶႃႈ ၵမ်ႈၼမ်ၼႆႉ ႁဝ်းႁၼ်ၵႃႈၶၼ်ငိုၼ်းၶမ်းလႄႈ ၶူဝ်းၶွင်သၽႃႇဝ ပဵၼ်ၵႃႈၶၼ်ဢၼ်ယႂ်ႇလူင်သေလႄႈ ႁိမ်ၵၼ် ၸုမ်းၵဝ်ၸုမ်းမႂ်း ၶိူဝ်းၽႂ်ၶိူဝ်းမၼ်းၼႆ ႁဵတ်းမႃးပၢၼ်သိုပ်ႇပၢၼ်ၶႃႈ။ ၵူၺ်းၵႃႈ ပေႃးႁဝ်းမႃးဝူၼ်ႉသွၼ်ႇ ပွင်ႇၸႂ်တူၺ်းလီလီတႄႉၵေႃႈ ဢၼ်ၶူဝ်းၶွင်ၵႃႈၶၼ်ယႂ်ႇသေပိူၼ်ႈမူတ်းၼၼ်ႉၼႆ ပဵၼ်မၼုတ်ႉၵူၼ်းၶႃႈ။ ၶူဝ်းၶွင်သၽႃႇဝ ဢၼ်သၽႃႇဝႁဵတ်းပၼ်ပဵၼ်မႃးတႄႉၵေႃႈ ဢဝ်မႃးၸႂ်ႉတိုဝ်းႁႂ်ႈပဵၼ်ၽွၼ်းလီတွၼ်ႈတႃႇၵူၼ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းမီးၵႃႈၶၼ်။ ၵူၺ်းၵႃႈ ၵူၼ်းသမ်ႉ ၵိူတ်ႇပဵၼ်ၵူၼ်းမႃးယဝ်ႉၼႆ မၼ်းမေႃၵိၼ် မေႃၸႂ်ႉ မေႃၸၢႆႇ။ ပေႃးဝႃႈမၼ်းၵိၼ် မၼ်းၸႂ်ႉ မၼ်းၸၢႆႇၵေႃႈ ၶူႈၵႃႈမၼ်းၵေႃႈ တေလႆႈၶတ်းၸႂ်ႁဵတ်းသၢင်ႈ ႁၢင်ႈပွင်ၼႃႈၵၢၼ်မၼ်း ႁႂ်ႈပေႃးမီးယူႇမီးၵိၼ် ႁႂ်ႈပေႃးမီးငိုၼ်းၸႂ်ႉၸၢႆႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉၵေႃႈ ၵိူတ်ႇမႃး ပႃးတွင်ႉပႃးသႆႈ ဢမ်ႇလႆႈတွင်ႉတၼ်။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ၵႃႈတေလႆႈၶတ်းၸႂ် ၼင်ႇဢဵၼ်ၼင်ႇႁႅင်းၸဝ်ႈၵဝ်ႇမီး ၺၢၼ်ႇၽႂ် လဵင်ႉၸႂ်မၼ်းၼႆသေလႄႈ ၵႃႈလႆႈၶတ်းၸႂ်ႁဵတ်းသၢင်ႈၵႂႃႇ။ ၵူႈၵေႃႉၵေႃႉ တိုၼ်းဢမ်ႇပၼ်တူဝ်ၸဝ်ႈၵဝ်ႇဢိုပ်းလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေမီးတၢင်းၶတ်းၸႂ်ၽႂ်မၼ်း၊ တေဢဝ်ၺၢၼ်ႇပိင်ႇၺႃႇၽႂ်မၼ်း၊ ဢဝ်ၼမ်ႉၵတ်ႉၽႂ်မၼ်းသေလႄႈ ႁဵတ်းသၢင်ႈႁၢင်ႈပွင် ၼႃႈၵၢၼ်တႃငၢၼ်းၸဝ်ႈၵဝ်ႇ၊ ႁဵတ်းႁႂ်ႈၼႃႈၵၢၼ်တႃငၢၼ်းၸဝ်ႈၵဝ်ႇ ၶိုၼ်ႈယႂ်ႇယဝ်ႉၼႆ။ ပေႃးဝႃႈႁဝ်းမီးငိုၼ်းၼႆ လႄႇမိူင်းလႂ်ၵေႃႈလႆႈ၊ ယူႇမိူင်းလႂ်ၵေႃႈလႆႈ၊ ၵႂႃႇတီႈလႂ်ၵေႃႈလႆႈ၊ လႄႇတီႈလႂ်ၵေႃႈလႆႈ၊ ၶႂ်ႈၵိၼ်ၸိူင်ႉႁိုဝ်ၵေႃႈငၢႆႈၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းႁဝ်းၶႃႈ ၸင်ႇလႆႈဝႃႈ မၼ်းပဵၼ်မၼုတ်ႉ ပဵၼ်ၵူၼ်း ဢၼ်မီးၵႃႈၶၼ်တႄႉတႄႉ။ မၼ်းမေႃၽႄႈၸိူဝ်ႉၽႄႈၶိူဝ်း၊ မၼ်းမေႃႁဵတ်းႁႂ်ႈႁိူၼ်းယေးၶိုၼ်ႈယႂ်ႇ၊ မေႃႁဵတ်းႁႂ်ႈၼႃႈႁေႃတေႃႇႁိူၼ်းမၼ်းၶိုၼ်ႈယႂ်ႇ။ လိူဝ်ၼၼ်ႉၵေႃႈ မၼ်းမေႃႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်ႇဝႃႈ သင်ၸိူဝ်ႉဝႃႈ ၸၢဝ်းၶိူဝ်းတႆး လႄႈ ၵူၼ်းႁဵတ်းၵၢၼ်မိူင်းတႆးႁဝ်းၶႃႈ ဢဝ်ၵူၼ်းပဵၼ်ယႂ်ႇ ဢဝ်မၼုတ်ႉပဵၼ်ယႂ်ႇ ပေႃးၼႆတႄႉၵေႃႈ ထုၵ်ႇလီႁႃလွၵ်းလၢႆး ၵူႈလၢႆး ၵူႈပၢႆး ၵူႈဢၼ်သေလႄႈ ႁူမ်ႇလူမ်ႈပၼ်ၵူၼ်းမိူင်းတူဝ်ၵဝ်ႇ။ ၵူၼ်းမိူင်းႁဝ်းၶႃႈၼၼ်ႉၼႆႉ ဢမ်ႇလႆႈမၢႆထိုင်ဝႃႈ တေလႆႈႁူမ်ႇလူမ်ႈဢဝ်ၶိူဝ်းၵဝ်ၶိူဝ်းမႂ်းၵူၺ်းၼႆ၊ မၼ်းလူဝ်ႇလႆႈႁူမ်ႇလူမ်ႈပၼ် တွၼ်ႈတႃႇၵူၼ်းၵူႈၶိူဝ်းၶိူဝ်း ၸိူဝ်းယူႇၼႂ်းၽႅၼ်ႇလိၼ် ၸိုင်ႈမိူင်းတႆးႁဝ်းၶႃႈတင်းသဵင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပိူၼ်ႈၸင်ႇႁႂ်ႈ ၵၢၼ်ဝႃႈၸိူဝ်ႉၸၢတ်ႈႁဝ်းၼၼ်ႉ မၼ်းလုၵ်ႉတီႈၵူၼ်းမႃး။ ပေႃးဝႃႈ ႁဝ်းမီးၽႅၼ်ႇလိၼ်လၢႆၼႆ ဢမ်ႇမီးၸိူဝ်ႉၸၢတ်ႈၼႆ ၽႅၼ်ႇလိၼ်ႁဝ်းၶႃႈၵေႃႈႁၢမ်းပဝ်ႇ၊ ၵူၼ်းယူႇမၼ်းၵေႃႈ လဵၵ်ႉၵႄႇဢေႇမၢင်။ မိူၼ်ၸိူင်ႉၼင်ႇ မိူင်းဢၼ်ပိူၼ်ႈၵႂၢင်ႈယႂ်ႇ ၶိူဝ်းဢၼ်ပိူၼ်ႈယႂ်ႇလူင် ၸိူဝ်းၼၼ်ႉၵေႃႈ တေမႃးႁိမ်ဢဝ်ၽႅၼ်ႇလိၼ် တီႈႁဵတ်းၵိၼ် တီႈယူႇသၢင်ႈသဝ်း ၽႅၼ်ႇလိၼ်မိူင်းႁဝ်းၶႃႈၼႆၵေႃႈ ႁၼ်ယူႇတင်းၼမ်တင်းလၢႆ။ ႁဵတ်းသင်လႄႈ မိူၼ်ၸိူင်ႉၼင်ႇ မိူင်းပိူၼ်ႈၶိုၼ်ႈယႂ်ႇၸိူဝ်းၼၼ်ႉၼႆ ပိူၼ်ႈၶႂ်ႈလႆႈတီႈလိၼ်ၼႃႇၼႆ တီႈလိၼ်ၼႆႉ မၼ်းမီးၵႃႈၶၼ် တွၼ်ႈတႃႇတေလေႃႇလဵင်ႉၵူၼ်းလႆႈ တႃႇတေႁဵတ်းသၢင်ႈဝၢၼ်ႈမိူင်းၶိုၼ်ႈယႂ်ႇလႆႈၼႆ မၼ်းလူဝ်ႇလႆႈမီးၽႅၼ်ႇလိၼ်လႄႈတီႈလိၼ်။ ယွၼ်ႉပိူဝ်ႈၸိူင်ႉၼၼ် မီးၵူၼ်းလၢႆ ဢမ်ႇမီးတီႈလိၼ်ၵေႃႈ လႆႈၵႂႃႇပိုင်ႈဢိင်ယူႇမိူင်းပိူၼ်ႈ။ မီးတီႈလိၼ်လၢႆလၢႆ ဢမ်ႇမီးၵူၼ်းမိူင်းယူႇၼႆၵေႃႈ ၵမ်းလိုၼ်းမႃး ၽႅၼ်ႇလိၼ်ဝၢၼ်ႈမိူင်းၵေႃႈ ႁၢမ်းပဝ်ႇ။ ပေႃးဝႃႈ ၽႅၼ်ႇလိၼ်ဝၢၼ်ႈမိူင်းၶႃႈ ႁၢမ်းၵူၼ်းယူႇ ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈၶဝ်ၵေႃႈ တေမႃးႁိမ်ဢဝ်တီႈယူႇႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ဝၢၼ်ႈမိူင်းၼိုင်ႈလုၵ်ႈ တႃႇတေၶိုၼ်ႈယႂ်ႇ ၶိုတ်းၸၼ်ႉပဵင်းပိူၼ်ႈၼၼ်ႉၼႆႉ တေလႆႈမီးႁႅင်းသိုၵ်း ဢၼ်ၵႅၼ်ႇၶႅင်သေလႄႈ ႁူမ်ႇလူမ်ႈပၼ်ၵူၼ်းမိူင်းတူဝ်ၵဝ်ႇ ႁႂ်ႈထၢင်ႇႁၢင်ႈႁဵတ်းမႃးႁႃၵိၼ် ၼိူဝ်ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇ။ ၼင်ႇႁိုဝ် တၢင်ႇမူႇတၢင်ႇၸုမ်း တၢင်ႇၸိူဝ်ႉတၢင်ႇၶိူဝ်း တေဢမ်ႇလႆႈမႃးၶီႇၼဵၵ်းတဵၵ်းတဵင် ၼိူဝ်ၵူၼ်းၶိူဝ်းတူဝ်ၵဝ်ႇၼၼ်ႉၼႆ ၵႃႈတေလႆႈဢဝ်သိုၵ်းၼၼ်ႉႁူမ်ႇလူမ်ႈ။ ၵမ်းၼႆႉ တႃႇတေမီးသိုၵ်းၼၼ်ႉၼႆ ႁဝ်းတေလႆႈႁိုဝ်လႃႇၼႆ ႁဝ်းတေလႆႈႁူမ်ႇလူမ်ႈဢၼ်ၵူၼ်းမိူင်း ႁႂ်ႈၸၢင်ႈၽႄၸိူဝ်ႉၽႄၶိူဝ်းႁဝ်း မီးလုၵ်ႈမီးလၢၼ် ယဝ်ႉၵေႃႈ ဢဝ်လုၵ်ႈလၢၼ်ႁဝ်းၼၼ်ႉ ၶိုၼ်ႈႁဵတ်းသိုၵ်း ယဝ်ႉၵေႃႈ ၶိုၼ်းၵႅတ်ႇၶႄၽႅၼ်ႇလိၼ်ဝၢၼ်ႈမိူင်းႁဝ်း ပၢၼ်သိုပ်ႇပၢၼ် လုၵ်ႈသိုပ်ႇလၢၼ်။ ဢၼ်ၼႆႉ မၼ်းတေပဵၼ် ဢၼ်ႁဵတ်းႁႂ်ႈၵူၼ်းၵူႈၵေႃႉ လႆႈယူႇလီၵိၼ်လီ လႆႈယူႇလီၵတ်းယဵၼ် ယွၼ်ႉပိူဝ်ႈမၼ်းၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ သူၸဝ်ႈၶႃႈႁၼ် ဢၼ်ၶႃႈဢဝ်တႄႇတၢင်ႇလူင်းမႃးပၼ်ၼႆႉၼႆ ဢၼ်ၼႆႉၶဝ်ႁွင်ႉဝႃႈ ด่านเก็บเงิน ၼႆ ด่านเก็บค่าผ่านทางด่วน ၼႆ။ မိူၼ်ၸိူင်ႉဝႃႈ လူတ်ႉၵူႈလမ်းလမ်းၶႃႈ ပေႃးဝႃႈပဵၼ်လူတ်ႉၵႃးသီႇမၢၵ်ႇၵေႃႈ တီႈဢေႇမၼ်းၵေႃႈ တေသဵင်ႈယူႇ 20 ဝၢတ်ႇ။ ပေႃးဝႃႈယူႇတီႈၶၢဝ်းယၢမ်းၸမ်ၵႆမၼ်းၶႃႈၼေႃႈ ပေႃးႁဝ်းလုၵ်ႉတီႈၵႆၵႆ သဵၼ်ႈတၢင်းဢၼ်ႁဝ်းလႅၼ်ႈၼိူဝ်သဵၼ်ႈတၢင်းတူၼ်ႇၼႆႉၼႆ သဵၼ်ႈတၢင်းႁိပ်ႈၼႅတ်ႈၼႆႉၼႆ ပေႃးႁဝ်းလုၵ်ႉတီႈၵႆၵႆ ၸႂ်ႉၶၢဝ်းယၢမ်းႁိုင်ၵေႃႈ ငိုၼ်းၵႃႈႁဝ်းၶႃႈလႅၼ်ႈၼိူဝ်သဵၼ်ႈတၢင်းၼႆႉၵေႃႈ တေသဵင်ႈၼမ်။ ပေႃးႁဝ်းၶႃႈလႅၼ်ႈၼိူဝ်သဵၼ်ႈတၢင်းၼႆႉ ၶၢဝ်းယၢမ်းပွတ်းၵေႃႈ တေသဵင်ႈဢေႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လူတ်ႉၵူႈလမ်း ၵႃးၵူႈၵၼ်း တီႈလတ်းၽၢၼ်ႇၼိူဝ်သဵၼ်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်လၢႆးလႆႈလၢႆလၢႆၶႃႈ။ ယွၼ်ႉပိူဝ်ႈသင်လႄႈၼႆ ဝၢၼ်ႈမိူင်းပိူၼ်ႈမီးလၢႆးလႆႈ ယွၼ်ႉပိူဝ်ႈသင်လႄႈ ဝၢၼ်ႈမိူင်းပိူၼ်ႈလႆႈၶိုၼ်ႈယႂ်ႇဝႃႈၼၼ် လူတ်ႉၵႃးဢၼ်လႅၼ်ႈယူႇၸိူဝ်းၼႆႉၼႆႉ မၼ်းသႃး မၼ်းၵႂႃႇသိုဝ်ႉၼမ်ႉမၼ်းမႃးသႂ်ႇၵေႃႈ မၼ်းသဵင်ႈငိုၼ်းယဝ်ႉ ငိုၼ်းၵေႃႈၶဝ်ႈၼႂ်းလူင်ပွင်ၸိုင်ႈ။ ၵမ်းၼႆႉ မၼ်းမီးၵႃးၼႆၵေႃႈ မၼ်းသၢင်ႈၶွၼ်ႇ ၶွၼ်ႇၼႆၵေႃႈ ၶဝ်ႈၼႂ်းလူင်ပွင်ၸိုင်ႈ။ လိူဝ်ၼၼ်ႉၵႃး မၼ်းမႃးၶီႇၼိူဝ်သဵၼ်ႈတၢင်းၼႆၵေႃႈ တေလႆႈသႂ်ႇၶွၼ်ႇမၼ်းထႅင်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းပဵၼ်လၢႆးလႆႈ တႃႇဢဝ်မႃးပူၵ်းပွင် ၽႅၼ်ႇလိၼ်ဝၢၼ်ႈမိူင်းပိူၼ်ႈ။ ၸွင်ႇလႆႈဝႃႈ ပိူၼ်ႈမီးၵူၼ်းႁဵတ်းၵၢၼ်မိူင်းပိူၼ်ႈ ၼပ်ႉပဵၼ်သႅၼ်ပဵၼ်လၢၼ်ႉၵေႃႈ ပိူၼ်ႈလေႃႇလဵင်ႉၵၼ်လႆႈ ပိူၼ်ႈၸၢင်ႈၵၼ်လႆႈ။ ၵူၼ်းတၢင်ႇမိူင်းမႃးယူႇၵေႃႈ လႆႈမႃးသၢင်ႈၶွၼ်ႇ၊ ၵူၼ်းမိူင်းၸဝ်ႈၵဝ်ႇၶိုၼ်ႈယူႇၵေႃႈ ၵူၼ်းမိူင်းၸဝ်ႈၵဝ်ႇၵေႃႈသၢင်ႈၶွၼ်ႇ။ ယွၼ်ႉပိူဝ်ႈၶွၼ်ႇၼၼ်ႉယဝ်ႉ ႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ။ ဢမ်ႇၸႂ်ႈၶွၼ်ႇမိူၼ်ၸိူင်ႉၼင်ႇ ဢၼ်ၼႂ်းမိူင်းႁူမ်ႈတုမ်တူဝ်ၶႃႈလႄႈ ၼႂ်းမိူင်းတႆးႁဝ်းပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ် လႄႈ လၢႆသိပ်းပီပူၼ်ႉမႃး။ ၶွၼ်ႇဢၼ်ၵူၼ်းမိူင်းႁဝ်းၶႃႈသၢင်ႈယူႇ ၵူႈပီ ၵူႈပီၵူႈလိူၼ်ၼၼ်ႉၼႆႉ မၼ်းဢမ်ႇလႆႈဢဝ်မႃးပူၵ်းပွင်သဵၼ်ႈတႃႈသၢႆတၢင်း၊ ဢမ်ႇလႆႈဢဝ်မႃးၵႅတ်ႇၶႄႁႄႉၵင်ႈၸိူဝ်ႉၶိူဝ်းတူဝ်ၵဝ်ႇ။ မၼ်းၵုမ်ႇလႆႈဢဝ်ၵႂႃႇသိုဝ်ႉၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈ ဢၼ်ပိူၼ်ႈမေႃႁဵတ်းသၢင်ႈၼၼ်ႉသေလႄႈ ဢဝ်မႃးၼၢၵ်ႈၵၼ် ယိုဝ်းၵၼ် မၢင်ႇၵၼ်ၵူၺ်းၼႆႉ မၼ်းပဵၼ်ဢၼ်သုမ်းၶူဝ်းၶွင် ၶဝ်ႁွင်ႉဝႃႈ ทรัพยากรธรรมชาติ ၶဝ်ၼေႃႈ။ မိူၼ်ၸိူင်ႉၼင်ႇ ၶူဝ်းၶွင်ၼိူဝ်လိၼ်တႂ်ႈလိၼ်ႁဝ်းၶႃႈ ၵဵပ်းဢဝ်ၵႂႃႇၶၢႆ ၵမ်းလိုၼ်းမႃးၵေႃႈ ႁၢႆလၢႆပႅတ်ႈ။ ယွၼ်ႉပိူဝ်ႈသင်ၼႆ ဢဝ်ၵႂႃႇၶၢႆလႆႈငိုၼ်းမႃးယဝ်ႉ ၶိုၼ်းဢဝ်ၵႂႃႇသိုဝ်ႉၵွင်ႈ၊ မီးၵွင်ႈယဝ်ႉၵေႃႈ လူဝ်ႇမီးၵူၼ်းယိပ်း။ ၵမ်းၼႆႉ ဢဝ်ၵူၼ်းမိူင်းမႃးယိပ်းၵွင်ႈယဝ်ႉၼႆ သမ်ႉဢမ်ႇမေႃၽွမ်ႉၵၼ်သေ သမ်ႉလႆႈၶိုၼ်းလႆႈတိုၵ်းၵၼ်ၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းယိပ်းၵွင်ႈၼၼ်ႉၵေႃႈ သုမ်းၶၢဝ်းယၢမ်း၊ ၵွင်ႈႁဝ်းဢၼ်လႆႈမႃးၼၼ်ႉၵေႃႈ ၶိုၼ်းလႆႈမႃးၶႃႈဢဝ်ၸိူဝ်ႉၶိူဝ်းႁဝ်းတၢႆၼႆ ႁဵတ်းႁႂ်ႈၸိူဝ်ႉၶိူဝ်းႁဝ်းၶႃႈ ႁၢႆလၢႆၵႂႃႇၵမ်းလွႆးလွႆးၼႆ ဢၼ်ၼႆႉပဵၼ်ဢၼ်လီသေလၢႆၶႃႈ။ ၵမ်းၼႆႉ ၵူၼ်းႁဝ်းၶႃႈၼႆႉ ပေႃးမၼ်းပၢႆႈၵႂႃႇယဝ်ႉၼႆ ၵႂႃႇယူႇမိူင်းလႂ်ၵေႃႈ တေႁႃၵိၼ်မိူင်းၼၼ်ႉ၊ ၵႂႃႇယူႇမိူင်းလႂ်ၵေႃႈ တေသၢင်ႈၶွၼ်ႇမိူင်းၼၼ်ႉ၊ ၵႂႃႇယူႇမိူင်းလႂ်ၵေႃႈ တေၵိူတ်ႇလုၵ်ႈမီးလၢၼ်မိူင်းၼၼ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈမၼ်းလႆႈၵႂႃႇယဝ်ႉၼႆ တႃႇတေၶိုၼ်းပွၵ်ႈမႃး ဢၼ်ဝႃႈၼၼ်ႉ ပေႃးဝႃႈႁဝ်းဢမ်ႇမီးလွင်ႈႁူမ်ႇလူမ်ႈၼႆ လုၵ်ႈလၢၼ်လိၼ်လဵၼ်ႁဝ်းၶႃႈၵေႃႈ ဢမ်ႇၸၢင်ႈပွၵ်ႈမႃးသေ ယဵၼ်းပဵၼ်ၶိူဝ်းပိူၼ်ႈၵႂႃႇ ယဵၼ်းပဵၼ်ႁႅင်းပိူၼ်ႈၵႂႃႇ ၵမ်းလွႆးလွႆးၼႆ ဢၼ်ၼႆႉပဵၼ်ဢၼ်လီလႆႈမႆႈၸႂ် ဢၼႃႇၵၢတ်ႈၸၢတ်ႈပၢၼ် လုၵ်ႈလၢၼ်ၵူၼ်းမိူင်းတႆးႁဝ်းၶႃႈတႄႉတႄႉ။ ၵူၼ်းမိူင်းတႆးႁဝ်းၶႃႈၼႆႉ ၵူၼ်းၶိူဝ်းတႆးႁဝ်းၶႃႈၼႆႉ ဢမ်ႇၸႂ်ႈၵွမ်ႉၵႃႈတေလႆႈတေႃႇသူႈတေႃႇၽူႈမိူၵ်ႈမႆႈ ၸဝ်ႈဢႃႇၼႃႇၶဝ်ၵူၺ်းၼႆ ႁဝ်းတေလႆႈတေႃႇသူႈၶဵင်ႇတႃႉ ၽဝၸၢတ်ႈပၢၼ်ႁဝ်းၶႃႈ ဢမ်ႇဝႃႈၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းၶႃႈၼႆႉ မၼ်းပဵၼ်ဢၼ်လႆႈလုၵ်ႉၶဵင်ႇတႃႉတေႃႇသူႈတႄႉတႄႉဝႃႈ ဢၼ်ပိူၼ်ႈဢမ်ႇမီးမိူင်း ပိူၼ်ႈၶႂ်ႈလႆႈမိူင်း ဢၼ်ပိူၼ်ႈပႆႇမီးၸိူဝ်ႉၸၢတ်ႈ ပိူၼ်ႈၵေႃႈၶႂ်ႈလႆႈမီးၸိူဝ်ႉၸၢတ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၶိူဝ်းလဵဝ် တေပဵၼ်ၸိူဝ်ႉၸၢတ်ႈ ဢၼ်ဝႃႈၼၼ်ႉ မၼ်းပဵၼ်မႃးလၢႆ မၼ်းၵေႃႈပဵၼ်ၶိူဝ်းလႂ်ၶိူဝ်းၼၼ်ႉသေလႄႈ ၸၢင်ႈႁိမ်ၼႃႈလိၼ်ၼႃႈတီႈ ၸၢင်ႈႁိမ်တီႈၵိၼ်တီႈယူႇၵၼ်ၵူၺ်း။ ပေႃးဝႃႈ တႃႇတေပဵၼ်ၸိူဝ်ႉၸၢတ်ႈမႃးလႆႈၼၼ်ႉၼႆ သင်ၸိူဝ်ႉဝႃႈ ၸဝ်ႈၵဝ်ႇမီးႁႅင်းသိုၵ်း ႁူမ်ႇလူမ်ႈၵုမ်းထိင်းၵုမ်းၵမ်ယိုတ်းလႆႈၼႆ ၵူၼ်းမိူင်းၵူႈၶိူဝ်းၶိူဝ်း ၵူၼ်းမိူင်းၵူႈၵေႃႉၵေႃႉ တီႈယူႇၼႂ်းပိုၼ်ႉတီႈၸိူဝ်းၼၼ်ႉ တေလႆႈလုၵ်ႉၶိုၼ်ႈမႃးၸွႆႈထႅမ် ၵႅတ်ႇၶႄႁႄႉၵင်ႈ ပွင်ႇဝႃႈ တေလႆႈလုၵ်ႉၶိုၼ်ႈမႃးႁဵတ်းသိုၵ်းယိပ်းၵွင်ႈၵၢင်ႇ တေလႆႈၵႅတ်ႇၶႄဢဝ်ၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇ။ ပေႃးဝႃႈႁဝ်းမီးဝၢၼ်ႈမိူင်း ဢမ်ႇမီးသိုၵ်း ဝၢၼ်ႈမိူင်းႁဝ်းၶႃႈၵေႃႈ ပဵၼ်ဝၢၼ်ႈမိူင်းပိူၼ်ႈ။ ႁဝ်းမီးသိုၵ်းယဝ်ႉ ဢမ်ႇၵႅတ်ႇၶႄဝၢၼ်ႈမိူင်းႁဝ်းၵေႃႈ ဝၢၼ်ႈမိူင်းႁဝ်းၵေႃႈ ပဵၼ်ဝၢၼ်ႈမိူင်းပိူၼ်ႈၵူၺ်းၼႆ။ ႁဝ်းမီးသိုၵ်းယဝ်ႉ ဢမ်ႇၽွမ်ႉၵၼ် ဢမ်ႇႁူမ်ႈႁွမ်းၵၼ်လႆႈၵေႃႈ ၵမ်းလိုၼ်းမႃးၵေႃႈ တိုၼ်းလႆႈပဵၼ် ၵူၼ်းမိူင်းႁဝ်းၵေႃႈ လႆႈယဵၼ်းပဵၼ်ၵူၼ်းမိူင်းပိူၼ်ႈၵႂႃႇ၊ ၵူၼ်းၶိူဝ်းႁဝ်းၵေႃႈ လႆႈယဵၼ်းပဵၼ်ဢဵၼ်ႁႅင်းပိူၼ်ႈၵႂႃႇၼႆ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇလူဝ်ႇလႆႈဢဝ်ပေႇတၢင်ႇၵႃႇလႃႉၵေႃႉလႂ် မႃးၶႆႈမႃးလၢတ်ႈမႃးတွၵ်ႇ မႃးၼပ်ႉသင်။ ႁဝ်းပွင်ႇၸႂ်ႁၼ်ၸႅင်ႈလႅင်းယဝ်ႉဝႃႈ ဝၢၼ်ႈမိူင်းၼိုင်ႈလုၵ်ႈ ပေႃးဢမ်ႇမီးလွင်ႈႁူမ်ႇလူမ်ႈၼႆ ၵူၼ်းမိူင်းၵေႃႈ တိုၼ်းဢမ်ႇႁတ်းယူႇ။ ဢၼ်ယူႇၵေႃႈ လႆႈၵူဝ်လႆႈႁႄ၊ ဢၼ်ယူႇၵေႃႈ ဢမ်ႇထၢင်ႇႁၢင်ႈႁဵတ်း ဢမ်ႇထၢင်ႇႁၢင်ႈသၢင်ႈ ဢမ်ႇထၢင်ႇႁၢင်ႈပူၵ်းပွင် ၵႅတ်ႇၶႄႁႄႉၵင်ႈၼႆ ၵႃႈလႆႈၸွမ်းလွၵ်းလၢႆးၵဵမ်း ၵၢၼ်မိူင်း ၵၢၼ်သိုၵ်းပိူၼ်ႈ ၵၢၼ်ပၢႆးမၢၵ်ႈမီးပိူၼ်ႈၵႂႃႇၸိူဝ်းၼႆႉ ပဵၼ်ဢၼ်ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉတေႃႇ ၸိူဝ်ႉၶိူဝ်းတူဝ်ၵဝ်ႇ လႄႈ ႁူဝ်ၼပ်ႉၵူၼ်းမိူင်းၸဝ်ႈၵဝ်ႇတႄႉတႄႉဝႃႈၼႆ။ ဢၼ်ၼႆႉ ႁဝ်းၶႃႈၶႂ်ႈႁႂ်ႈ ၵူၼ်းႁဵတ်းၵၢၼ်မိူင်းတင်းလၢႆ ၵူၼ်းဢၼ်ယိပ်းၵွင်ႈတင်းလၢႆ ဢၼ်ၵဵဝ်ႇၶွင်ႈတူင်ႇဝူင်းၵူၼ်းတႆးႁဝ်းၶႃႈလႄႈ ၵူၼ်းမိူင်းတႆးႁဝ်းၶႃႈတင်းလၢႆၸိူဝ်းၼၼ်ႉၼႆႉ ႁဵတ်းႁႂ်ႈဝၢၼ်ႈမိူင်းပိူၼ်ႈၶိုၼ်ႈယႂ်ႇဝႃႈၼၼ်ႉ မၼ်းဢမ်ႇၸႂ်ႈၵွမ်ႉၵႃႈယွၼ်းသူးဢဝ် ဢမ်ႇၸႂ်ႈၵွမ်ႉၵႃႈ ၸႂ်ယႂ်ႇ ၸဝ်ႈလီၽီမျၢတ်ႈ ဢဝ်ပၼ်လႆႈ။ မၼ်းယူႇတီႈဝႃႈ ၽူႈၼမ်းၵူၼ်းၵေႃႉၼၼ်ႉလႄႈ ၵူၼ်းၶိူဝ်းၼၼ်ႉ ၵူၼ်းမိူင်းၼၼ်ႉ တေတမ်းဝၢင်းၶၵ်ႉ ၵၢၼ်ႁဵတ်းသၢင်ႈၵႅတ်ႇၶႄႁႄႉၵင်ႈဝၢၼ်ႈမိူင်းမၼ်းၼၼ်ႉ လႆႈလီၵႃႈႁိုဝ်။ ၵၢၼ်တီႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼၼ်ႉ ပွင်ႇၸႂ်ၼိူဝ်ၵၢၼ်မိူင်းၵၢၼ်ၸိူဝ်ႉၶိူဝ်းၸဝ်ႈၵဝ်ႇၵႃႈႁိုဝ်၊ ဝႆႉၼမ်ႉၼၵ်းၼိူဝ်ၸိူဝ်ႉၶိူဝ်းၽႅၼ်ႇလိၼ်ဝၢၼ်ႈမိူင်းၸဝ်ႈၵဝ်ႇၵႃႈႁိုဝ်ၼႆ ဢၼ်ၼႆႉပဵၼ်ဢၼ်လမ်ႇလွင်ႈသုတ်းၶႃႈ ၼႂ်းၽဝၸၢတ်ႈပၢၼ် ၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၸၢတ်ႈ။ ဢၼ်ၼႆႉၶႃႈၵေႃႈလႆႈဢဝ်မႃးတႅၵ်ႈၼိူင်းၵၼ်။ ဢၼ်ပိူၼ်ႈလႆႈမိူင်းၵတ်းယဵၼ်ၸိူင်ႉၼႆၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်း ပိူၼ်ႈၵႂႃႇၶၢဝ်းယၢမ်းလႂ်ၵေႃႈလႆႈ၊ ၵႆႉမိူဝ်ႈလႂ်ၵႂႃႇမိူဝ်ႈၼၼ်ႉ၊ ၶႂ်ႈၵႂႃႇမိူဝ်ႈလႂ်ၵေႃႈၵႂႃႇမိူဝ်ႈၼၼ်ႉ၊ ၶႂ်ႈလႄႇဝၢၼ်ႈလႂ် ၶႂ်ႈလႄႇဝဵင်းလႂ် ၶႂ်ႈလႄႇၸႄႈတွၼ်ႈလႂ်ၼႆ ယူႇတီႈၸႂ်ၸဝ်ႈၵဝ်ႇ ယူႇတီႈတၢင်းၶႂ်ႈလႆႈၶႂ်ႈပဵၼ်ၸဝ်ႈၵဝ်ႇသေ ႁဵတ်းသၢင်ႈလႆႈၼင်ႇလွတ်ႈလွတ်ႈလႅဝ်းလႅဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းၸိူဝ်းၼႆႉၵေႃႈ ၵႃႈလႆႈၶိုၼ်ႈယႂ်ႇၶႃႈ။ ၵူၼ်းႁဝ်းၶႃႈၼႆႉ ၵိူတ်ႇပဵၼ်ၵူၼ်း ပဵၼ်မၼုတ်ႉမႃး ဝၼ်းၼၼ်ႉ မၼ်းယွမ်းဢိုပ်းၶဝ်ႈ မၼ်းၵေႃႈတေလႆႈလိၼ်ႉလူၼ်ႉတေႃႇသူႈ မၼ်းတေလႆႈၶတ်းၸႂ်ႁဵတ်းသၢင်ႈႁၢင်ႈပွင်။ ပေႃးဝႃႈမီးငိုၼ်းမႃးၼႆ ၽႂ်ၵေႃႈၶႂ်ႈမီးလူတ်ႉမီးၵႃး၊ ပေႃးဝႃႈမီးငိုၼ်းမႃး ၽႂ်ၵေႃႈၶႂ်ႈမီးႁိူၼ်းမီးယေး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ၵူၼ်းၵူႈၵေႃႉၵေႃႉၼၼ်ႉ ယူႇလူၺ်ႈလွင်ႈတၢင်းၶတ်းၸႂ်ၸဝ်ႈၵဝ်ႇသေ ယူႇလူၺ်ႈလွင်ႈတၢင်းယိူင်းဢၢၼ်းၸဝ်ႈၵဝ်ႇသေ ၶတ်းၸႂ်ယူႇသိုဝ်ႈၽၢႆႇတၼ်းမၼ်းၼႆ ပဵၼ်ဢၼ်မီးၵႃႈၶၼ်ယႂ်ႇလူင်တႄႉတႄႉၶႃႈ။ ယွၼ်ႉပိူဝ်ႈၸိူင်ႉၼၼ်သေ ဢၼ်ၶႃႈႁဝ်းဢဝ်မႃးတၢင်ႇပၼ်ၸိူဝ်းၼႆႉၵေႃႈ မိူဝ်ႈၽွင်းဢၼ်လႆႈမႃးလႄႇ မႃးလဵၼ်ႈ တႆးၵေႃႉတႆးသႄႈ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်မႃးမိုတ်ႈၵိုဝ်းၸမ်ၸႂ်ၵၼ် ၵႂႃႇလႂ်ၵေႃႈ မီးၵေႃႉမီးသႄႈ တိူင်ႇပၢင်ႇဢုပ်ႇဢူဝ်းၵၼ် ပဵၼ်ဢၼ်လႆႈယုမ်ႉလႆႈၶူဝ် လႆႈႁုၼ်ႉ လႆႈၶူဝ်လႆႈၵျေႃႇလႆႈသိူဝ်းၵႂႃႇၼႆ ၼႂ်းၵဵဝ်ႈၵႅပ်ႉဢွၼ်ႇၵမ်းၼိုင်ႈၵူၺ်းၼႆ မၼ်းဢမ်ႇၸႂ်ႈဢၼ်တွၼ်ႈတႃႇၶၢဝ်းယၢဝ်းလႆႈၼႆ ယွၼ်ႉပိူဝ်ႈမၼ်းဢမ်ႇၸႂ်ႈဝၢၼ်ႈႁဝ်း ဢမ်ႇၸႂ်ႈမိူင်းႁဝ်းၼႆ ႁဝ်းၵေႃႈပဵၼ်ၶႅၵ်ႇပိူၼ်ႈၸူဝ်ႈၵမ်းၵူၺ်း။ မိူၼ်ၸိူင်ႉၼင်ႇၶဝ်လတ်းၽၢၼ်ႇမႃးၼိူဝ်သဵၼ်ႈတၢင်းၸိူဝ်းၼႆႉ လႆႈႁၼ်သဵၼ်ႈတၢင်းၶိုၼ်ႈယႂ်ႇ လႆႈႁၼ်ႁိူၼ်းတႅၵ်ႇဢုတ်ႇတႅၵ်ႇဝႃး လူတ်ႉၵႃးၶပ်ႉယႂ်ႇၼႆ ပဵၼ်ဢၼ်ယိၼ်းလီၸႂ်လဵၵ်ႉ ပေႃးမႃးဝူၼ်ႉထိုင်လွင်ႈမိူင်းႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈလႆႈမႃးလႄႇတီႈႁိူၼ်းပေႃႈလဵင်ႉၶဝ် ၶဝ်ဢၼ်မီးဝႆႉယူႇတီႈၼႂ်းမိူင်းထႆး ဢၼ်မီးဝႆႉယူႇတီႈမိူင်းၶျူၼ်းပူႇရီႇၼႆႉ ႁိူၼ်းပိူၼ်ႈၵေႃႈလင်ယႂ်ႇ လူတ်ႉၵႃးပိူၼ်ႈၵေႃႈၶပ်ႉယႂ်ႇ ဢၼ်မႂ်ႇလၢႆလၢႆၼႆႉ ပေႃးႁဝ်းၶႃႈမႃးတူၺ်းမႃးႁၼ်ၸိူင်ႉၼႆၼႆ ဢေႃႈ ဝၢၼ်ႈမိူင်းၶိုၼ်ႈယႂ်ႇၼႆႉ ႁဵတ်းႁႂ်ႈ ၶႂ်ႈလႆႈၸိူင်ႉႁိုဝ်ၵေႃႈသိုဝ်ႉဝႆႉၼႃႇ ၵႃးၵေႃႈပိူၼ်ႈဝႆႉမိူၼ်ၼင်ႇတၢင်းလဵၼ်ႈၼႆၶႃႈၼေႃႈ။ ၶႂ်ႈလႆႈၵဵၵ်ႉၵၼ်းလႂ် ၵဵၵ်ႉလမ်းလႂ် သိုဝ်ႉမႃးၵဵပ်းဝႆႉ သိမ်းဝႆႉၶႃႈၼၼ်ႉၼႃႇ။ ပေႃးတဵမ် ႁႃတီႈၸွတ်ႇလူတ်ႉၸွတ်ႇၵႃး ႁႃတီႈၵိုတ်းလူတ်ႉၵိုတ်းၵႃး ႁႃတွၼ်ႈတႃႇလုၵ်ႈၼွင်ႉပေႃးယၢပ်ႇၶႃႈၼႃႇ။ ယွၼ်ႉပိူဝ်ႈဝႃႈၼၼ်လႄႈ ပိူၼ်ႈၼႆႉ ပိူၼ်ႈမၢၵ်ႈမီး ပိူၼ်ႈလႆႈမႆႈၸႂ် ဢမ်ႇလႆႈၵူဝ်ၽူႈလၵ်ႉ ဢမ်ႇလႆႈၵူဝ်ၵူၼ်းၸူၼ်ၶႃႈၼေႃႈ။ ပိူၼ်ႈၵေႃႈၸၢင်ႈလုၵ်ႈၼွင်ႉတပႄးသေ လုမ်းလႃးတူၺ်းထိုင်ၵႂႃႇ ဢေႃႈ မိူၼ်ၸိူင်ႉၼင်ႇ မီးပုၼ်ႈၽွၼ်း ပၢႆႇပုၼ်ႈၽွၼ်းမၼ်းၵေႃႈ ဢွၼ်ၵၼ်ၶတ်းၸႂ်ႁဵတ်းသၢင်ႈၵႂႃႇ ၼႃႈၵၢၼ်ၽႂ်ၼႃႈၵၢၼ်မၼ်းၼႆ။ ပေႃးၺႃးပေႃႈလဵင်ႉမႄႈလဵင်ႉလီၵေႃႈ လႆႈဝႃႈ ၵၢမ်ႇလီၵေႃႈဝႃႈၼၼ်ၶႃႈၼႃႇၼေႃႈ။ ၼႃႈၵၢၼ်ၵေႃႈလီ လႆႈငိုၼ်း မီးလၢႆးလႆႈၼႆၵေႃႈ ၸၢင်ႈပူၵ်းပွင်ၼႃႈႁိူၼ်းတႃယေးၸဝ်ႈၵဝ်ႇ ၸၢင်ႈပူၵ်းပွင်လုၵ်ႈလၢင်းၼၢင်းမေးၸဝ်ႈၵဝ်ႇ ၸၢင်ႈပူၵ်းပွင်ပေႃႈမႄႈပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇၼႆ။ ဢၼ်ၼႆႉ ပိူၼ်ႈဢမ်ႇၸႂ်ႈၵူၼ်းၶိူဝ်းႁဝ်းၶႃႈ၊ ဢမ်ႇၸႂ်ႈၵူၼ်းမိူင်းႁဝ်း။ ၵူၺ်းၵႃႈ တီႈယူႇတီႈၵိၼ်ၼၼ်ႉ ပိူၼ်ႈပၼ်ႁဝ်းယူႇၶႅမ်ႉ ယဝ်ႉၵေႃႈ ယူႇၵတ်းယူႇယဵၼ်။ ၵမ်းၼႆႉ ၶႂ်ႈလႄႇတီႈလႂ်ၼႆ ပိူၼ်ႈပၢႆပၼ်ဢဝ်လူတ်ႉဢဝ်ၵႃး ဢွၵ်ႇလႄႇထႅင်ႈၼႆ မၼ်းပဵၼ်ဢၼ်ႁဝ်းၶႃႈ ဢမ်ႇၸၢင်ႈလူင်လိုမ်းလႆႈ ၵုင်ႇမုၼ်ၵျေးၸူး ဢၼ်ပိူၼ်ႈမီးၼိူဝ်ႁဝ်းၼၼ်ႉၶႃႈၼေႃႈ။ ပိူၼ်ႈၵေႃႈ ၸႂ်ယႂ်ႇႁႅင်းႁဝ်း၊ ႁဝ်းၵေႃႈ ၸႂ်ယႂ်ႇငိုၼ်းပိူၼ်ႈၼႆ ၵႃႈလႆႈပိုင်ႈဢိင် ဢႃႇသႆႇၵၼ်ၵႂႃႇၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပွင်ႇဝႃႈ ၵူႈၽၢႆႇၽၢႆႇၼၼ်ႉၼႆ ၵူၼ်းႁဝ်းၶႃႈၼႆႉၼႆ ၽႂ်ၵေႃႈၶႂ်ႈၶိုၼ်ႈယႂ်ႇၶႃႈ၊ ၽႂ်ၵေႃႈၶႂ်ႈၺႃးၵူၼ်းလီၶႃႈ။ ဢၼ်ပဵၼ်ပေႃႈလဵင်ႉမႄႈလဵင်ႉၶဝ် မၢၵ်ႈမီးလီပဵၼ်ၼႆၵေႃႈ ၶဝ်ၵေႃႈလူဝ်ႇၵူၼ်း ဢၼ်ပဵၼ်လုၵ်ႈၼွင်ႉတပႄးၼၼ်ႉ ပဵၼ်ၵူၼ်းလီ။ ဢၼ်ႁဝ်းၶႃႈလႆႈပဵၼ်လုၵ်ႈၼွင်ႉတပႄးၼႆၵေႃႈ လူဝ်ႇၺႃးပေႃႈလဵင်ႉမႄႈလဵင်ႉတီႈလီ။ ပွင်ႇဝႃႈ ၵူၺ်းပိုင်ႈငၢမ်း ငၢမ်းပိုင်ႈၵူၺ်းၼႆ ၶဵင်ႇပိုင်ႈဢိင်ၵၼ်ၵႂႃႇ။ ဢၼ်ၼၼ်ႉတႄႉ မၼ်းတေၸၢင်ႈပဵၼ်ၽွၼ်းလီ တွၼ်ႈတႃႇၵူၼ်းတင်းသွင်ၽၢႆႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈလႆႈဢဝ်ၶၢဝ်းတၢင်းမႃးၼႆႉ မႃးထိုင်မိူင်းၶျူၼ်းပူႇရီႇၵေႃႈ တေမႃးၼွၼ်းတီႈၼႆႈၶိုၼ်းၼိုင်ႈသေ တေၶိုၼ်းသိုပ်ႇဢွၵ်ႇၶၢဝ်းတၢင်းၵႂႃႇလႄႇတၢင်းမိူင်းရယွင်းၶႃႈၼေႃႈ။ လုၵ်ႉဢဝ်တီႈၶျူၼ်းပူႇရီႇၼႆႉၵႂႃႇတီႈရယွင်းၵေႃႈ တေၸႂ်ႉၶၢဝ်းယၢမ်းယူႇထႅင်ႈ မွၵ်ႈၸူဝ်ႈမူင်းပၢႆပၢႆၶႃႈၼေႃႈ။ ဢၼ်ၼၼ်ႉ ႁဝ်းၶႃႈၵႂႃႇၼႆႉၵေႃႈ ပဵၼ်သဵၼ်ႈတၢင်း သဵၼ်ႈတၢင်းဝႄႈမိူင်း ႁွင်ႉဝႃႈ သဵၼ်ႈတၢင်းလတ်းသိုဝ်ႈ သဵၼ်ႈတၢင်းတူၼ်ႇၶႃႈၼေႃႈ။ ၼၼ်ႉၵေႃႈ ဝၢႆးသေႁဝ်းၶႃႈလႆႈမႃးၼွၼ်းလိုဝ်ႈ တီႈမိူင်းလူင်ၶျူၼ်းပူႇရီႇယဝ်ႉၼႆႉ ႁဝ်းၶႃႈၵေႃႈၶိုၼ်းလႆႈ ၶီႇလူတ်ႉၶီႇၵႃး ဢွၼ်ၵၼ်မႃးၼိူဝ်သဵၼ်ႈတၢင်းဢၼ်ၼႆႉသေ မုင်ႈၼႃႈၵႂႃႇၸူး ဢၼ်ပဵၼ်ပိုၼ်ႉတီႈ မိူင်းရယွင်းၼႆႉၶႃႈၼေႃႈ၊ ၸႄႈတွၼ်ႈရယွင်းၼႆႉ မိူဝ်ႈလဵဝ်တႄႉၵေႃႈ တိုၵ်ႉလႅၼ်ႈယူႇၼိူဝ်သဵၼ်ႈတၢင်းတူၼ်ႇၶႃႈၼေႃႈ၊ သဵၼ်ႈတၢင်းၵႂႃႇၼႅတ်ႈ ၸဵဝ်းႁွတ်ႈၸဵဝ်းထိုင် သဵၼ်ႈတၢင်းႁိပ်ႈၼႅတ်ႈၼၼ်ႉၶႃႈၼေႃႈ။ တီႈၼႆႈၼႆႉ လူတ်ႉၵႃးၵေႃႈဢမ်ႇပေႃးၼမ်၊ ႁေႃႈၵေႃႈႁေႃႈလႆႈလီ၊ သဵၼ်ႈတၢင်းၵေႃႈဢမ်ႇမီးၽုၼ်ႇမုၵ်ႉၽုၼ်ႇလိၼ် ဢမ်ႇမီးၵူမ်ႇမီးဢုင် ဢမ်ႇမီးလုၵ်းမီးလုမ်ၶႃႈၼေႃႈ။ လႆႈဝႃႈပဵၼ်သဵၼ်ႈတၢင်းဢၼ်ၶႅမ်ႉ ပဵၼ်သဵၼ်ႈတၢင်းဢၼ်ၵႂႃႇငၢႆႈမႃးငၢႆႈ ပဵၼ်သဵၼ်ႈတၢင်းဢၼ်လွတ်ႈၽေးၶႃႈၼေႃႈ။ ယူႇတီႈ မၼ်းၸႂ်ႈပိူၼ်ႈတင်ႈၵိၵ်ႉတင်ႈလၢၼ်ႇ ဢၼ်ဝႃႈၵေႃႈ ႁဝ်းလူဝ်ႇမီးငိုၼ်းၼႆ ၸၢႆႇပၼ်ပိူၼ်ႈၼေႃႈ။ ဢမ်ႇၸႂ်ႈဝႃႈ တင်ႈၵိၵ်ႉတင်ႈလၢၼ်ႇၼႆ ယိပ်းၵွင်ႈယိပ်းၵၢင်ႇၶႃႈလူးၼႃႇ။ မၼ်း ႁဝ်းၶႃႈၵေႃႈလႆႈပႆၼိူဝ်သဵၼ်ႈတၢင်းဢၼ်ၼႆႉၵေႃႈ ယွၼ်ႉပိူဝ်ႈသင်လႃႇၼႆ ပိူၼ်ႈၵေႃႈၶိုၼ်းဢဝ်ငိုၼ်းၼႆႉ မႃးႁဵတ်းသဵၼ်ႈတၢင်း ႁႂ်ႈမၼ်းမႂ်ႇ ႁႂ်ႈမၼ်းယႂ်ႇလိူဝ်ၵဝ်ႇၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈ ႁဵတ်းၵၢၼ်ႁႃငိုၼ်းလႆႈမႃးၼႆၵေႃႈ ႁဝ်းၵေႃႈမီးငိုၼ်း ႁဝ်းၵေႃႈသိုဝ်ႉလူတ်ႉသိုဝ်ႉၵႃး ႁင်းၽႂ်ႁင်းမၼ်းၼႆၵေႃႈ ႁဝ်းၵေႃႈတေလႆႈသၢင်ႈၶွၼ်ႇၼႆ။ တႃႇႁဝ်းတေလႆႈပႆၼိူဝ်သဵၼ်ႈတၢင်းလီ သဵၼ်ႈတၢင်းၶႅမ်ႉၸိူဝ်းၼႆႉၵေႃႈ ႁဝ်းၶႃႈၵေႃႈတေလႆႈႁႃငိုၼ်းဢဝ်မႃးသႂ်ႇၶွၼ်ႇမၼ်းၼၼ်ႉၶႃႈၼေႃႈ။ ပေႃးႁဝ်းဢမ်ႇၶႂ်ႈသႂ်ႇၶွၼ်ႇၵေႃႈ မၼ်းၵေႃႈဢမ်ႇၵႂႃႇလႆႈၶႃႈၼႃႇ။ ၼႂ်းသဵၼ်ႈတၢင်းဢၼ်ၼႆႉၼႆႉ ပွင်ႇဝႃႈ ၵူၼ်းၵူႈၵေႃႉ လူတ်ႉၵူႈလမ်း ၵႃးၵူႈၵၼ်း ဢၼ်လႅၼ်ႈၼႂ်းသဵၼ်ႈတၢင်းသဵၼ်ႈၼႆႉၼႆႉ မၼ်းတိုၼ်းလႆႈသၢင်ႈၶွၼ်ႇၵၼ်ၵူႈလမ်းလႄႈ ၵူၼ်းၵူႈၵေႃႉၶႃႈၼေႃႈ။ ဝၢႆးသေႁဝ်းၶႃႈမုင်ႈၼႃႈမႃးလႄႇတၢင်း ရၼွင်း ရယွင်းယဝ်ႉၼႆ သမ်ႉၶိုၼ်းသိုပ်ႇဢဝ်ရယွင်း ၶိုၼ်းမုင်ႈမႃးတၢင်းမိူင်းၽတ်ႉထယႃးၶႃႈၼေႃႈ။ မိူင်းၽတ်ႉထယႃးၼႆႉ တေပဵၼ်မိူင်း ၶဝ်ဝႃႈ ပိုၼ်ႉတီႈၽွင်းငမ်းတူဝ်ၵဝ်ႇၼေႃႈ၊ မၢၼ်ႈၶဝ်ဝႃႈ ထႆးၶဝ်ဝႃႈ ၶဵတ်ႇပူၵ်းၶွင်းၽိသဵတ်ႇၼၼ်ႉၶႃႈၼႃႇၼေႃႈ။ ပဵၼ်တီႈၽွင်းငမ်းတူဝ်ၵဝ်ႇ။ ဢၼ်ၼၼ်ႉတႄႉ ႁဝ်းၶႃႈၵႂႃႇလႄႇတီႈရယွင်းသေ ၶိုၼ်းပွၵ်ႈမႃးၼႆႉ ဢၼ်ၼၼ်ႉတေမႃးတၢင်း ဢၼ်ၼၼ်ႉတေမႃးတၢင်းႁၢတ်ႇၼၢင်းရွင်းၶႃႈၼေႃႈ။ ႁၢတ်ႇၼၢင်းရွင်း ဢၼ်ၼၼ်ႉတေယူႇၼႂ်းပိုၼ်ႉတီႈ ၶျူၼ်းပူႇရီႇၶႃႈၼေႃႈ။ တေလႆႈယူႇၼႂ်းပိုၼ်ႉတီႈၶျူၼ်းပူႇရီႇ ၵူၺ်းၵႃႈမၼ်းပဵၼ်ဢမ်းၽိူဝ်းသတႁိပ်ႇၼႆၶႃႈၼေႃႈ။ တေမႃးတၢင်းဢမ်းၽိူဝ်းသတႁိပ်ႇၶႃႈ။ တီႈၼႆႈၼႆႉၵေႃႈလႆႈဝႃႈ ပဵၼ်တီႈဢၼ်လီလႄႇ ပဵၼ်တီႈဢၼ်ၶႅမ်ႉလႅပ်ႈတႄႉတႄႉဝႃႈၶႃႈၼေႃႈ။ ၼမ်ႉပၢင်ႇလၢၼ်ႇၼႆႉၵေႃႈ ၵႂၢင်ႈယႂ်ႇ မုင်ႈသုတ်းႁူသုတ်းတႃၶႃႈၼႃႇ။ ၼမ်ႉၼႆႉၵေႃႈ မၼ်းသႂ်လီၼႃႇၶႃႈၼေႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈၼမ်ႉၸၢင် မၼ်းဢမ်ႇၸႂ်ႈၼမ်ႉၸိုတ်ႇၼၼ်ႉၶႃႈၼေႃႈ။ မၼ်းပဵၼ်ၼမ်ႉၸဵမ်း ၼမ်ႉထႆးၶဝ်ဝႃႈ ၼမ်ႉၶဵမ်းၶႃႈၼေႃႈ။ မၼ်းၸဵမ်းမိူၼ်ၵိူဝ်ၼႃႇ။ ပီႈၼွင်ႉၶဝ်ၵေႃႉလႂ် တီႈဢၼ်လႆႈလႄႇပၢင်ႇလၢၼ်ႇၼႆႉၵေႃႈ တေႁူႉၵၼ်ၵူႈၵေႃႉၵေႃႉယူႇၶႃႈၼေႃႈ။ ၼမ်ႉပၢင်ႇလၢၼ်ႇၼႆႉ မၼ်းၸဵမ်းၼေႃႈ မၼ်းၸဵမ်းတႄႉတႄႉဝႃႈ။ ၵူၺ်းၵႃႈ မၼ်းၵေႃႈသႂ်လီၼႃႇ။ မၼ်းဢမ်ႇမီးဢၢႆၵီႈ မၼ်းဢမ်ႇမီးဢၢႆမဵၼ်ၼဝ်ႈမဵၼ်တူႇ မၼ်းဢမ်ႇမီးယုၵ်းယၵ်းၼေႃႈ။ မၼ်းပဵၼ်ဢၼ်ၶႅမ်ႉလႅပ်ႈ ပဵၼ်ဢၼ်တီႈလီ တီႈလဵၼ်ႈတႄႉတႄႉဝႃႈၼႆ။ ဢၼ်ၼၼ်ႉၵေႃႈ ဢဝ်မႃးၽၢၵ်ႇပၼ် ပီႈၼွင်ႉၽူႈပၼ်ႁႅင်းၶဝ် ဢၼ်တီႈဝႃႈ ဢမ်ႇတၼ်း ဢမ်ႇလႆႈမႃးလၢႆႉသူတ်ႉ ဢမ်ႇလႆႈမႃးလၢတ်ႈၶၢဝ်ႇဝၢၼ်ႈၵၢၼ်မိူင်းၼႆ ဢၼ်ၼၼ်ႉတႄႉၵေႃႈ ဢဝ်လွင်ႈတၢင်းဢၼ်လႆႈလႄႇဝၢၼ်ႈလၢဝ်းမိူင်းသေ မႃးၵဵပ်းႁွမ်တွမ်ၸုတၢင်ႇဝႆႉပၼ် ႁႂ်ႈပဵၼ်ပိုၼ်းတူဝ်ၵဝ်ႇသေဢမ်ႇၵႃးၼႆ ႁႂ်ႈပဵၼ်တီႈတႅၵ်ႈတီႈၼိူင်း ဝၢၼ်ႈမိူင်းႁဝ်းၶႃႈလႄႈ ဝၢၼ်ႈမိူင်းပိူၼ်ႈၼႆ ဢၼ်ၼၼ်ႉၵေႃႈ မႃးတေႃႇတႆႇၶႆႈၼႄၵၼ် မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။